ယၢမ်းလဵဝ် လွၵ်းလၢႆးႁႃငိုၼ်း လၢႆးႁႃၵိၼ်လဵင်ႉတွင်ႉ ၵူၼ်းႁဝ်းၵေႃႈ မီးလၢႆလၢႆးလၢႆမဵဝ်း။ ၵမ်ႈၽွင်ႈ ၸႂ်ႉလၢႆးသႅၼ်သႂ် သိုဝ်ႈယူဝ်း ပိုင်ႈဢိင်ၼမ်ႉၵတ်ႉတူဝ်ၵဝ်ႇ။ မၢင်ၸိူဝ်းၵေႃႈ ႁႃၵိၼ်တၢင်းလတ်း ၸႂ်ႉလွၵ်းလၢႆးလွၵ်ႇလႅၼ်ပိူၼ်ႈ ႁႃၵဝ်းၵိၼ်ပိူၼ်ႈ ၸိူဝ်းၼႆႉၵေႃႈမီး။ ၸွမ်းၼင်ႇဢၼ်ႁဝ်းၶႃႈ လႆႈၵဵပ်းႁွမ်ၶေႃႈမုၼ်းဝႆႉ လွၵ်းလၢႆးလွၵ်ႇလႅၼ်ၼႆႉ မီးဝႆႉလၢႆသႅၼ်းလၢႆမဵဝ်း။ မိူၼ်ၼင်ႇ ၵူၼ်းလွၵ်ႇလႅၼ်ၶဝ် သူင်ႇလိင်ႉမႃးၼႂ်းၾူၼ်းသေ ႁႂ်ႈတဵၵ်းႁႂ်ႈႁဵတ်းၸွမ်း။ ၵမ်ႈၼမ် ဢၼ်ၵႆႉၺႃးၵေႃႈ ၵူၼ်းလွၵ်ႇလႅၼ်ၶဝ် သိုပ်ႇၾူၼ်းမႃး ယွၵ်ႇလႅၼ်ဝႃႈ တိူဝ်ႉထီႇတိူဝ်ႉလၢင်းဝၼ်းၼႆသေ ႁႂ်ႈဢူၼ်းပၼ်ငိုၼ်း ၸိူဝ်းၼႆႉၵေႃႈမီး။ မၢင်ၸိူဝ်း ပွမ်ၸိုဝ်ႈပွမ်သဵင် မိူၼ်ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇသေ သိုပ်ႇၾူၼ်းယွၼ်းငိုၼ်း ၸိူဝ်းၼႆႉၵေႃႈ ယၢမ်ႈႁၼ်မီးမႃး။ ၵမ်ႈၽွင်ႈသမ်ႉ ဢဝ်ၼႃႈၵၢၼ်ႁဵတ်းၼႃႈတိူဝ်ႉ လွၵ်ႇလႅၼ်ဝႃႈ လႆႈငိုၼ်းၼမ်ၼႆသေ ယွၵ်ႇလႅၼ်ၵႂႃႇႁဵတ်းၵၢၼ်ၽိတ်းမၢႆမီႈ တၢင်ႇတီႈတၢင်ႇဝဵင်း ၸိူဝ်းၼႆႉၵေႃႈ မီးတင်းၼမ်။ ပေႃးမႃးတူၺ်း ၵၢပ်ႈပၢၼ်ယၢမ်းလဵဝ်သမ်ႉ ၸႂ်ႉၾဵတ်ႉသ်ပုၵ်ႉ လၢႆး တိၵ်ႉတွၵ်ႉ ၸိူဝ်းၼႆႉသေ ပွမ်ၸိုဝ်ႈပွမ်ပရူဝ်ႇၾၢႆႇယဝ်ႉ ဢုပ်ႇလၢတ်ႈႁႂ်ႈမိုတ်ႈၵိုဝ်းၸမ်ၸႂ်ၵၼ်သေ ႁူၺ်းသူၼ်းႁွင်ႉႁဵတ်းၵၢၼ် ယွၵ်ႇလႅၼ်ဢဝ်ငိုၼ်း ၸိူဝ်းၼႆႉၵေႃႈ မီးမႃးတင်းၼမ်ၼႆၶႃႈ။ ပေႃးႁဝ်းၶႃႈမႃးလဵပ်ႈႁဵၼ်းတူၺ်း ဢၼ်ၵူၼ်းၼုမ်ႇၼႂ်းမိူင်းတႆး ၺႃးလွၵ်ႇလႅၼ်ၵမ်ႈၼမ်ၸိုင် ပဵၼ်ယွၼ်ႉဢမ်ႇမီးၵၢၼ်ငၢၼ်းလႄႈ ၺႃးၸုမ်းၵျႃးၽႅၼ်ႉၶဝ် ႁွင်ႉႁူၺ်းၵႂႃႇႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ။ ၸဵမ်ၼုမ်ႇယိင်းၼုမ်ႇၸၢႆး ႁၼ်ဝႃႈပဵၼ်ၵၢၼ်ငၢႆႈ လႆႈငိုၼ်းၼမ်ၼႆသေ ဢွၼ်ၵၼ်လႅၼ်ႈၵႂႃႇဝၢၼ်ႈပေႃးယဵၼ်။ မၢင်ၸိူဝ်းၵႂႃႇႁဵတ်းၵၢၼ်ယဝ်ႉ ဢမ်ႇမေႃယွၵ်ႇလႅၼ်ပိူၼ်ႈ ဢမ်ႇႁႃလႆႈငိုၼ်းၼမ်ၼႆသေ ၺႃးႁဵတ်းႁၢႆႉ ပေႃႉထုပ်ႉ မၢတ်ႇၸဵပ်း မၢၼ်ႉၸွမ်းၼိူဝ်ႉၸွမ်းတူဝ်ၵေႃႈ မီးမႃးတင်းၼမ်ၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးလွၵ်ႇလႅၼ်ၼၼ်ႉ ထုၵ်ႇလီငိူင်ႉဝႄႈလႄႈ ၾၢင်ႉယူႇလၢႆလွင်ႈ။ မိူၼ်ၼင်ႇ ယႃႇယုမ်ႇပိူၼ်ႈငၢႆႈ။ သင်မီးၶေႃႈၵႂၢမ်းလိင်ႉၸိူဝ်းၼႆႉ ၶဝ်ႈမႃးၼႂ်းၾူၼ်းၼႆ ယႃႇတဵၵ်း ယႃႇႁဵတ်းၸွမ်း။ သင်ထၢင်ႇထိူမ်ဝႃႈ မၢႆၾူၼ်းၼႆႉ ပႅၵ်ႇလၢၵ်ႇဝႆႉၼႆ ယႃႇပေႁပ်ႉ ယႃႇပေဢုပ်ႇၸွမ်းလႃးလႃး။ သင်ၺႃးလွၵ်ႇလႅၼ်ဢဝ်ငိုၼ်းၵႂႃႇၼႆ တိူင်ႇလၢတ်ႈတီႈၸဝ်ႈၼႃႈတီႈပလိၵ်ႈၵမ်းလဵဝ်။ ၵူၼ်းၼုမ်ႇဢွၼ်ႇယိင်းဢွၼ်ႇၸၢႆးႁဝ်းၶႃႈၵေႃႈ သင်ဝႃႈမီးၵူၼ်းဢမ်ႇၼၼ်ၸုမ်း မႃးႁူၺ်းသူၼ်းႁွင်ႉၵႂႃႇႁဵတ်းၵၢၼ်ၼႆၸိုင် ထုၵ်ႇလီၵူတ်ႇထတ်းတူၺ်းဝႃႈ ၵၢၼ်ဢၼ်ၼၼ်ႉ ၸွင်ႇမီးတႄႉ ၸွင်ႇထုၵ်ႇမႅၼ်ႈၸွမ်းမၢႆမီႈ။ ယႃႇပဵၼ်ၵူၼ်းတႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃးသေ ၵႂႃႇႁဵတ်းၵၢၼ်ဢၼ်ဢမ်ႇမီးတၢင်းၶိုၼ်ႈယႂ်ႇတႃႇတူဝ်ၵဝ်ႇ။ သင်ႁဵတ်းၵၢၼ်တီႈၸုမ်းၵျႃးၽႅၼ်ႉသေ ၺႃးလွၵ်ႇငိူတ်ႈ ပေႃႉထုပ်ႉ ႁဵတ်းႁၢႆႉၼႆၸိုင် ႁႃလၢႆးတၢင်းတိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းလႄႈ ယွၼ်းတၢင်းၸွႆႈထႅမ်တီႈၸုမ်းၸွႆႈထႅမ်ၸိူဝ်းၼႆႉၵမ်းလဵဝ်ၼႆၶႃႈဢေႃႈ။ ၽွင်းဝၢၼ်ႈမိူင်းသုၵ်ႉယုင်ႈဢမ်ႇၼိမ်သဝ်း ၵူၼ်းဝၢၼ်ႈၵူၼ်းမိူင်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၶိုတ်ႇၼႆႉ ဢၼ်လမ်ႇလွင်ႈတီႈသုတ်းၵေႃႈ ယႃႇယုမ်ႇပိူၼ်ႈငၢႆႈ၊ ယႃႇဝႆႉၸႂ်လမ်ႇမၢၵ်ႈလေႃးၽၼမ်လူၼ်ႉ၊ ယႃႇၸႂ်ၼႅတ်ႈၸႂ်ဝႆး။ လွင်ႈသင်သေဢမ်ႇဝႃႈ ဝႆႉၸႂ်ၼိမ်ၼိမ်သေ ယူႇႁႂ်ႈမီးသတိ၊ ၾၢင်ႉယူႇၾၢင်ႉၵိၼ်ၵႂႃႇႁင်းၽႂ်မၼ်းသေၵမ်း။ ၶႃႈၼၢင်းသႅင်ႁွမ်ဢိၼ်းၶႃႈဢေႃႈ။ မႂ်ႇသုင်ၶႃႈ။